မႂ်ႇသုင်ၶႃႈ မႂ်ႇသုင် ႁူမ်ၸႂ်မႃးတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တီႈတၢင်းၶျွင်ႈယူႇထုပ်ႉၶႃႈႁဝ်း ၵႅဝ်ႈၸႂ်ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၸွမ်းၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တီႈၽဵတ်ႉၾဵတ်ႉပုၵ်ႉၶႃႈႁဝ်းသေဢမ်ႇဝႃႈ တီႈၶျွင်ႈယူႇထုပ်ႉၶႃႈႁဝ်းသေဢမ်ႇဝႃႈၼႆႉၶႃႈၼေႃႈ ၵေႃႈတေပဵၼ်ဝီႇတီႇဢူဝ်ႇ ၵဵဝ်ႇၵပ်း လွင်ႈတၢင်းႁူႉတၢင်းႁၼ်ၼႆႉၶႃႈၼေႃႈ ဢဝ်မႃးလၢတ်ႈၼႄပၼ်ၵၼ်ၼႆႉၶႃႈ။ ယဝ်ႉၵေႃႈ မၢင်မိူဝ်ႈမၢင်ပွၵ်ႈၵေႃႈ တေပဵၼ်ၵဵဝ်ႇၵပ်း ၵႂၢမ်းတႃႉၵၼ်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ မၢင်ပွၵ်ႈၵေႃႈ တေပဵၼ်ၽိင်ႈငႄႈၽိင်ႈထုင်း ၼၼ်ႉၵေႃႈ တေပဵၼ်လွင်ႈပၢႆးယူႇလီၼႆႉၶႃႈၼေႃႈ။ ဢိင်ၼိူဝ်ၶၢဝ်းယၢမ်းၶႃႈႁဝ်းတၼ်းသေလႄႈ တေဢဝ်မႃးလၢတ်ႈၼႄပၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းပၼ်ပီႈၼွင်ႉၶႃႈ ၽႂ်သေဢမ်ႇဝႃႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈမီး ၶၢဝ်းယၢမ်း သင်ၸိူဝ်ႉဝႃႈတၼ်းၼႆၵေႃႈ ပေႃးတၢင်းႁူႉတၢင်းႁၼ် တီႈႁဝ်းၶႃႈမီးၼၼ်ႉ လီဢဝ်မႃး မွၵ်ႇတၢၼ်ႇၼႄပၼ်ၵၼ်ၼႆႉၶႃႈၼေႃႈ။ ႁႂ်ႈပဵၼ်တၢင်းႁူႉတၢင်းႁၼ်ၵႂႃႇၼႆႉၶႃႈၼေႃႈ။ ႁဝ်းၶႃႈမႃးလႅၵ်ႈလၢႆႈတၢင်းႁူႉၵၼ်ၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ႁူႉမဵဝ်းၼိုင်ႈ ၶႃႈၶႃႈၵေႃႈ ႁူႉမဵဝ်းၼိုင်ႈ ဢဝ်မႃးလႅၵ်ႈလၢႆႈပိၼ်ႇလၢတ်ႈၼႄၵၼ်ၼၼ်ႉၶႃႈၼေႃႈ။ ၵၢပ်ႈတေႃႇလဵဝ်ၼႆႉၵေႃႈ ၽႂ်မီးတၢင်းႁူႉတၢင်းႁၼ်ၵေႃႈ ဢမ်ႇလီလႆႈသိူင်ႇသိမ်းဝႆႉယဝ်ႉၼႆႉၶႃႈၼေႃႈ။ လီဢဝ်မႃးမွၵ်ႇလၢတ်ႈၼႄပၼ်ၵၼ်ၼႆႉၶႃႈ။ ဢိင်ၼိူဝ်ၶၢဝ်းယၢမ်းသေလႄႈ ႁႃၶၢဝ်းယၢမ်းသေလႄႈ လီဢဝ်မႃးလၢတ်ႈၼႄပၼ်ၵၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈတေႃႇလဵဝ်ၼႆႉ မၼ်းၶိုတ်းၵၢပ်ႈၼႆႉၶႃႈၼေႃႈ။ မီးဝႆႉမိုဝ်းထိုဝ်ၵၼ် ႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးႁဵတ်းဝီႇတီႇဢူဝ်ႇႁေ ႁဝ်းၶႃႈထၢႆႇၼႄၵၼ် ႁဝ်းၶႃႈလၢတ်ႈၼႄပၼ်ၵၼ်ၼႆႉၵေႃႈ ႁဝ်းၶႃႈဢဝ်လိၵ်ႈတႆးႁဝ်းၶႃႈမႃးၸႂ်ႉၸွမ်းၼႆႉၵေႃႈ မၼ်းၵေႃႈယုၵ်ႉယွင်ႈလိၵ်ႈတႆး လိၵ်ႈလၢႆးတႆးႁဝ်းၶႃႈၵႂႃႇၼႆႉၶႃႈၼေႃႈ။ ဝီႇတီႇဢူဝ်ႇၶႃႈ ႁဝ်းၶႃႈထၢႆႇၼႆႉ ဢမ်ႇၸႂ်ႈဝႃႈ တေႁၼ်ၵေႃႉသွင်ၵေႃႉၵူၺ်းၶႃႈၼေႃႈ။ မၼ်းတေႁၼ်ၸွတ်ႇတူဝ်ၵမ်ႇၽႃႇၵႂႃႇတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေလွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈ ႁဝ်းၶႃႈၵႂၢၵ်ႇပၢင်ၵုမ်ၵၼ်ၼႆႉၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆတီႈလၢႆလၢႆတၢင်း ၵမ်ႈၼမ်ၵေႃႈ တေၵႂႃႇပၢင် ၵႆႉၵႂႃႇပၢင်ၵုမ်ၵၼ်ယူႇၼႆႉၶႃႈၼေႃႈ။ ဢမ်ႇလွတ်ႈၽႆးၼႆႉၶႃႈၼေႃႈ။ ပၢင်ၵုမ်ၼႆႉ တေလႆႈၵႂႃႇၵၼ်ၼႆႉၶႃႈၼေႃႈ။ ပေႃးဝႃႈၶႃႈပဵၼ်ၵူၼ်းလူင်ယဝ်ႉၼႆတႄႉၵေႃႈ ၵမ်ႈၼမ်ႁဝ်းၶႃႈၵႂႃႇပၢင်ၵုမ်ၵၼ်ၼႆႉ ပီႈၼွင်ႉၶႃႈ တေၼင်ႈတီႈလႂ်ၶႃႈၼေႃႈ။ ၵၢၼ်ၵႂႃႇပၢင်ၵုမ်ၼႆႉၵေႃႈ မီးလွၵ်းလၢႆးမၼ်းၼႆႉၶႃႈၼေႃႈ။ မီးလွၵ်းလၢႆးမၼ်း လွၵ်းလၢႆးၸိူင်ႉႁိုဝ်ၶႃႈလႃႇ၊ လွၵ်းလၢႆးၵႂႃႇၼင်ႈၶႃႈၼေႃႈ။ ပေႃးဝႃႈၶႃႈၵႂႃႇၼႆ ၼိုင်ႈၵေႃႈ ၶႃႈတေလႆႈၵႂႃႇၸဝ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးပိူၼ်ႈဝႃႈ ႁႂ်ႈမႃးပၢင်ၵုမ် 10 မူင်း ႁဝ်းၶႃႈသမ်ႉၵႂႃႇ 11 မူင်းၼႆ ၸိူင်ႉၼၼ်ၸႂ်ႈၶႃႈၼေႃႈ။ ဢၼ်ၼၼ်ႉတႄႉ ပႆႇၸႂ်ႈၼႆၶႃႈၼေႃႈ။ ပေႃးၶႃႈႁဵတ်းၼၼ် တီႈထႅင်ႈဢိတ်းမႃးတႄႉ ႁဝ်းၶႃႈတေဢမ်ႇၶိုတ်းပိူၼ်ႈၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈႁဝ်းၶႃႈတေၵႂႃႇပၢင်ၵုမ် ၵႂႃႇဢီႈသင်သေဢမ်ႇဝႃႈၶႃႈၼေႃႈ ႁဝ်းၶႃႈတေလႆႈၵႂႃႇလူင်ႈၼႃႈဝႆႉဢိတ်းၼိုင်ႈၼႆၶႃႈၼေႃႈ။ ၵေႃႈသင်ၸိူဝ်ႉဝႃႈ ယူႇၼႂ်းမိူင်းထႆးၼႆႉၼႆၵေႃႈ လူတ်ႉတေၼမ်ၶႃႈၼေႃႈ။ လူတ်ႉတေၼမ် ယဝ်ႉၵေႃႈ လူတ်ႉတေၵႂႃႇၵေႃႈယၢပ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေလႆႈ ၽိူမ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈတေၵႂႃႇ ၵႂႃႇၶဝ်ႈၵၢၼ် 10 မူင်းၼႆၵေႃႈ ပေႃးဝႃႈၶႃႈယူႇၵႆၼႆၵေႃႈ တေလႆႈၽိူဝ်ႇၶၢဝ်းယၢမ်းဝႆႉဢိတ်းၼိုင်ႈ ႁဝ်းၶႃႈလၢမ်းတူၺ်းၶႃႈၼေႃႈ ဝႃႈ မွၵ်ႈၵိုင်ႇၸူဝ်ႈမူင်းႁႃႉ မွၵ်ႈ 15 ၼႃးထီးႁႃႉၼႆၵေႃႈ ၶႃႈတေလႆႈလၢမ်းႁေၵႂႃႇၼႆၶႃႈၼေႃႈ။ ၵႂႃႇပၢင်ၵုမ်ၵေႃႈ မိူၼ်ၵၼ်ၶႃႈၼေႃႈ။ ၵႂႃႇပၢင်ၵုမ်ၵေႃႈ ပေႃးဝႃႈပိူၼ်ႈလၢတ်ႈဝႆႉ 7 မူင်းၼႆၵေႃႈ 6 မူင်းၼႆ ႁဝ်းၶႃႈတေလႆႈဢွၵ်ႇႁိူၼ်းႁဝ်းၶႃႈၵႂႃႇယဝ်ႉၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ပေႃးၵႂႃႇပၢင်ၵုမ်ၼၼ်ႉၵေႃႈ ပေႃးၵႂႃႇတီႈၵူၼ်းၼၼ်ႉၼႆ ၵမ်ႈၼမ်မၼ်းတေဢမ်ႇပေႃးၶႂ်ႈၼင်ႈတၢင်းၼႃႈၼႆၶႃႈၼေႃႈ။ ပေႃးၶႃႈဢမ်ႇၼင်ႈတၢင်းၼႃႈၼႆၵေႃႈ မၼ်းၵေႃႈတေဢမ်ႇပေႃးမီးၽွၼ်းလီၼႆၶႃႈၼေႃႈ။ မီးၽွၼ်းလီဢိတ်းဢိတ်းၵူၺ်းၼႆၶႃႈၼေႃႈ။ ပေႃးဝႃႈပဵၼ်ၼႆၼႆ ပေႃးၶႃႈၵႂႃႇပၢင်ၵုမ် ၵႂႃႇတီႈၵူၼ်းၼမ်ၼႆ ပေႃးပိူၼ်ႈဢမ်ႇမၵ်းမၼ်ႈဝႆႉၶႃႈၼေႃႈ ဢမ်ႇမၵ်းၶၢၼ်းဝႆႉ ဢမ်ႇမၵ်းမၼ်ႈဝႆႉဝႃႈ တႅဝ်းတၢင်းၼႃႈၼႆႉ တေဢမ်ႇလႆႈၼင်ႈ ပေႃးပိူၼ်ႈမၵ်းၶၢၼ်းဝႆႉၸိူင်ႉၼၼ် ႁဝ်းၶႃႈတေလႆႈၵႂႃႇၼင်ႈတၢင်းၼႃႈပိူၼ်ႈၼႆၶႃႈၼေႃႈ။ ပေႃးၶႃႈၵႂႃႇၼင်ႈတၢင်းၼႃႈပိူၼ်ႈၼႆ ၼိုင်ႈၵေႃႈ ႁဝ်းၶႃႈတေလႆႈတၢင်းႁူႉတၢင်းႁၼ်ၶႃႈၼေႃႈ။ သဵင်ၵေႃႈတေလႆႈယိၼ်းလီၶႃႈၼေႃႈ။ သဵင်ၵေႃႈတေလႆႈယိၼ်းလီ ယဝ်ႉၵေႃႈ ၵူၼ်း မိူၼ်ၸိူင်ႉဝႃႈ ၵူၼ်းၵေႃႉဢၼ်ၶႃႈၼေႃႈ ၵူၼ်းလူင် ဢမ်ႇဝႃႈၽႂ်သေဢမ်ႇဝႃႈ ဢၼ်တီႈဢွၵ်ႇမႃးလၢတ်ႈၼၼ်ႉၶႃႈၼေႃႈ ဢၼ်တီႈဢွၵ်ႇမႃးလၢတ်ႈၼၼ်ႉ တင်းႁဝ်းတင်းၶဝ်ၼႆႉ ၸိူင်ႉဝႃႈၵၢၼ်ၸုင်ၸၼ်ၵၼ်ၼႃႇၶႃႈၼႃႇ။ ပေႃးတၢင်းထႆးၵေႃႈ ၵၢၼ်သမ်ႇၽၢတ်ႇၼၼ်ႉၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ႁႅင်းၸုင်ၸႂ်ၶႃႈ ႁႅင်းၸုင်ၸႂ်မၼ်းၸမ်ၵၼ်ၼႆၵေႃႈ ႁဝ်းၶႃႈတေၶဝ်ႈၸႂ်ၶႃႈၼေႃႈ တီႈၶဝ်ၸဝ်ႈလၢတ်ႈၼၼ်ႉၶႃႈၼေႃႈ။ ႁဝ်းၶႃႈတေပွင်ႇၸႂ်ၶႃႈၼေႃႈ ႁဝ်းတေပွင်ႇၸႂ်။ ယဝ်ႉၵေႃႈ သွင်ၵေႃႈ ႁဝ်းၶႃႈတေႁၼ်လီၶႃႈ တၢင်းၼႃႈၼၼ်ႉ။ ပေႃးၶႃႈၼင်ႈတၢင်းၼႃႈပိူၼ်ႈၼႆ ပိူၼ်ႈႁဵတ်းသင်ၼႆ ႁဝ်းၶႃႈတေႁၼ်လီၶႃႈၼေႃႈ။ မၢင်မိူဝ်ႈမၢင်ပွၵ်ႈၵေႃႈ ပေႃးၶႃႈၵႂႃႇၵူၼ်းၼမ်ၼႆ ပေႃးၶႃႈဢမ်ႇလႆႈၼင်ႈတၢင်းၼႃႈၼႆ ပိူၼ်ႈလပ်ႉႁဝ်းၶႃႈ ဢမ်ႇပေႃးႁၼ်လီၶႃႈၼေႃႈ။ မၢင်မိူဝ်ႈမၢင်ပွၵ်ႈၵေႃႈ ၾႆးဢမ်ႇပေႃးၸႅင်ႈလီၼႆၵေႃႈ တေဢမ်ႇႁၼ်ၸိူင်ႉၼၼ်ၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈၼင်ႈတၢင်းၼႃႈပိူၼ်ႈၼႆ ႁဝ်းၶႃႈတေႁၼ်လီၶႃႈၼေႃႈ။ ပိူၼ်ႈႁဵတ်းသင်ၼႆၵေႃႈ ၶႃႈတေႁၼ်လီ။ သွင်ၵေႃႈ တေလႆႈယိၼ်းလီ။ သၢမ်ၵေႃႈ ႁဝ်းၶႃႈတေဢမ်ႇငဝ်ႈၼွၼ်းၶႃႈၼေႃႈ။ ပေႃးၶႃႈယူႇတၢင်းၼႃႈမၼ်းသုတ်းသုတ်းၼႆ ႁဝ်းၶႃႈၶႂ်ႈငဝ်ႈၼွၼ်းၵေႃႈ တေဢမ်ႇႁတ်းငဝ်ႈၼွၼ်းၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးၶႃႈယူႇတၢင်းလင်ပိူၼ်ႈတႄႉၵေႃႈ ပေႃးၶႃႈၶႂ်ႈငဝ်ႈၼွၼ်းၵေႃႈ ၵမ်းၵေႃႈငဝ်ႈၼွၼ်းၶႃႈၼေႃႈ။ ပေႃးငဝ်ႈၼွၼ်း ၵမ်းၼၼ်ႉ ပေႃးပိူၼ်ႈလၢတ်ႈသင် ႁဝ်းၶႃႈၸမ်ႉႁူႉၶႃႈၼေႃႈ။ ၵမ်းဝႃႈ သူဝႃႈၵေႃႈ ၵဝ်ဝႃႈၸိူင်ႉၼၼ်ၼႃႇၼႆ ၽိူဝ်ႇဝၢႆးမႃးဝႃႈ ၵမ်ၶႂ်ႈၽွမ်ႉၸွမ်းဢိတ်း ဢၼ်ၶဝ်လၢတ်ႈၼႆႉ တေဝႃႈၸိူင်ႉၼၼ်ၶႃႈၼေႃႈ၊ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၶႂ်ႈၽွမ်ႉၸွမ်းၵေႃႈ ႁဝ်းၶႃႈပေႃး ပိူၼ်ႈၵႂႃႇၼႆၵေႃႈ ဢမ်ႇၸႂ်ႈၸိူင်ႉႁိုဝ် ၸႂ်ႈၶိုၼ်ႈၶိုၼ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႃႈၼင်ႈတၢင်းၼႃႈပိူၼ်ႈၼႆႉ သၢမ်ၵေႃႈ ဢမ်ႇငဝ်ႈၼွၼ်းၶႃႈၼႃႇၼေႃႈ၊ ဢမ်ႇငဝ်ႈၼွၼ်း။ သီႇၵေႃႈ ႁဝ်းၶႃႈၶႂ်ႈႁဵတ်းသင်ၵေႃႈ တေဢမ်ႇပေႃးၸၢင်ႈႁဵတ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ပေႃးၶႃႈၼင်ႈတၢင်းလင်ပိူၼ်ႈၼႆႉ ႁဝ်း ပေႃးပိူၼ်ႈတိုၵ်ႉလၢတ်ႈယူႇ မိူၼ်ၸိူင်ႉဝႃႈ ၵူၼ်းၵေႃႉတီႈဢွၵ်ႇမႃးလၢတ်ႈၼႆႉၼႆၶႃႈၼေႃႈ တိုၵ်ႉလၢတ်ႈယူႇ ပေႃးၶႃႈယူႇတၢင်းလင်ပိူၼ်ႈၼႆႉ ႁဝ်းၶႃႈၶႂ်ႈဢုပ်ႇပိူၼ်ႈၵေႃႈဢုပ်ႇႁေ ဢၼ်ၼၼ်ႉၵေႃႈ ၶႃႈၶႂ်ႈႁဵတ်းၵေႃႈ ၶႃႈႁဵတ်းၼၼ်ႉၶႃႈၼေႃႈ။ ပေႃးၶႃႈယူႇတၢင်းၼႃႈပိူၼ်ႈတႄႉ ပေႃးၶႃႈတေႁဵတ်းမၢင်ၸိူဝ်းမၢင်မဵဝ်းတႄႉၵေႃႈ ႁဝ်းၶႃႈၵဵင်ႇၸႂ်ပိူၼ်ႈၼၼ်ႉၶႃႈၼေႃႈ။ ႁဝ်းၶႃႈၵဵင်ႇၸႂ်ပိူၼ်ႈႁေ ႁဝ်းၵေႃႈတေဢမ်ႇႁတ်းႁဵတ်းၼႆၶႃႈၼေႃႈ။ တီႈဢၼ်ဢမ်ႇႁတ်းႁဵတ်းၼၼ်ႉ သမ်ႉမီးၽွၼ်းလီယူႇၼႆၶႃႈၼေႃႈ။ မီးၽွၼ်းလီၸိူင်ႉႁိုဝ်ၶႃႈလႃႇ ႁဝ်းၶႃႈတေလႆႈတၢင်းႁူႉတၢင်းႁၼ်ၼၼ်ႉၶႃႈၼႃႇ။ ႁဝ်းၶႃႈၵႂႃႇပၢင်ၵုမ် ၵႂႃႇပၢင်ပၼ်တၢင်းႁူႉတၢင်းႁၼ် ဢၼ်လႂ်သေဢမ်ႇဝႃႈၶႃႈၼႃႇၼေႃႈ မၼ်းတေလႆႈတၢင်းႁူႉတၢင်းႁၼ် ယဝ်ႉၵေႃႈတေမႃးပဵၼ်တွၼ်ႈသွၼ်ႁဝ်း တႃႇတူဝ်ႁဝ်း တီႈမဵဝ်းဢမ်ႇလီၵေႃႈ ႁဝ်းၶႃႈတေလႆႈမူၼ်ႉမႄးၶႃႈၼႃႇ။ ဢူဝ်ႇၶေႇ တီႈမဵဝ်းလီၵေႃႈ ႁဝ်းၶႃႈတေလႆႈၽိူမ်ႉထႅမ်ၵႂႃႇထႅင်ႈ တေပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၵႂႃႇပၢင်ၵုမ် ၵႂႃႇပၢင်ပၼ်တၢင်းႁူႉတၢင်းႁၼ် ၵႂႃႇတီႈလႂ်သေဢမ်ႇဝႃႈၶႃႈၼႃႇၼေႃႈ ပေႃးပဵၼ်လႆႈၼႆ ၵႂႃႇႁၢမ်းၸဝ်ႉၶႃႈၼႃႇၼေႃႈ ၵႂႃႇႁၢမ်းၸဝ်ႉ။ ပေႃးပိူၼ်ႈလၢတ်ႈဝႆႉ ၶၢဝ်းယၢမ်း 8 မူင်း 7 မူင်းၼႆႉ ၶႃႈတေလႆႈဢွၵ်ႇႁွင်ႈၵႂႃႇၼႆၶႃႈၼေႃႈ ဢွၵ်ႇႁွင်ႈဢွၵ်ႇႁိူၼ်းၵႂႃႇယဝ်ႉၼႆၶႃႈၼေႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၵေႃႈ ပေႃးပိူၼ်ႈလႆႈမၵ်းၶၢၼ်ႉၼႆ မၵ်းမၼ်ႈဝႆႉဝႃႈ တႅဝ်းတၢင်းၼႃႈၼႆႉ ၽႂ်တေဢမ်ႇလႆႈၼင်ႈ တွၼ်ႈတႃႇၵူၼ်းလူင်ၼင်ႈၼႆ ပေႃးဝႃႈ ဢဝ်ၶဝ်မၵ်းမၼ်ႈဝႆႉၸိူင်ႉၼၼ်ၵေႃႈ ႁဝ်းၵေႃႈၵႂႃႇၼင်ႈတႅဝ်းၼႃႈပိူၼ်ႈၶႃႈ။ ယႃႇပေၵူဝ်ပိူၼ်ႈထၢမ်ၶႃႈၼႃႇၼေႃႈ။ ပေႃးပိူၼ်ႈထၢမ်ႁဝ်းၶႃႈမႃးၵေႃႈ ႁဝ်းၵေႃႈတွပ်ႇပၼ်ၵၼ်ၶႃႈၼႃႇၼေႃႈ။ ႁူႉၵေႃႈႁဝ်းၶႃႈဝႃႈႁူႉ ဢမ်ႇႁူႉၵေႃႈႁဝ်းၶႃႈဝႃႈဢမ်ႇႁူႉ ၸိူင်ႉၼၼ်ၶႃႈၼႃႇၼေႃႈ။ တေပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ဢၼ်ၼႆႉ ၽွၼ်းလီၵႂႃႇၶိုၼ်ႈပၢင်ၵုမ် ၽွၼ်းလီၵႂႃႇ မိူဝ်ႈၵႂႃႇပၢင်ပၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ ပေႃးပဵၼ်လႆႈၵႂႃႇၼင်ႈတၢင်းၼႃႈပိူၼ်ႈၵႂႃႇ ယႃႇပေၼင်ႈတၢင်းလင်ၼႆၶႃႈၼေႃႈ။ ပေႃးၼင်ႈတၢင်းၼႃႈပိူၼ်ႈၼႆ ႁဝ်းၶႃႈလႆႈလၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈ ၵႂႃႇပၢင်ပၼ်တၢင်းႁူႉတၢင်းႁၼ် ၵႂႃႇၶိုၼ်ႈပၢင်ၵုမ်ၼႆၶႃႈၼေႃႈ ဢဝ်မႃးမွၵ်ႇလၢတ်ႈၼႄပၼ်ၵၼ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈပီႈၼွင်ႉၶႃႈမႃးတိတ်းတၢမ်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉတၢင်းၼႃႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈဝႆႉၶၢဝ်းယၢမ်းသေလႄႈ မႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်မႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။